မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ယိင်းတင်းယိင်းၵိၼ်ၶႅၵ်ႇ ၵူပ်ႉၵူႈဢဝ်ၵၼ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ပဵၼ်ၵူၼ်းယူႇလီလီ သမ်ႉဝႃႈၶႂ်ႈပဵၼ်တူဝ်သတ်းၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽူႈယိင်းၵေႃႉၼိုင်ႈ ၵႂႃႇၸူးမႄႈမေႃ ပိူဝ်ႈတႃႇတႆႈတဵၼ်းႁဵတ်းဢၸုၼ်း ႁွင်ႉၶိုၼ်းၽူဝ်ၵဝ်ႇ ၵူၺ်းၵႃႈဝႃႈ သဵင်ႈငိုၼ်းၵႂႃႇတင်းၼမ် ၽူဝ်ၵေႃႈဢမ်ႇပွၵ်ႈၶိုၼ်းမႃးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 3 ပီ 2026 ၼႆႉ တီႈႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈမူႇထီႉ 3 ဝၢၼ်ႈၼွင်ၽၵ်ႇၼၢမ် ဢိူင်ႇၶလွင်းသူမ်ဝုၼ်း ၸႄႈဝဵင်းၶလွင်းၶရုင် ၸႄႈတွၼ်ႈၵမ်ၽႅင်ၽဵတ်ႉ မိူင်းထႆးၼၼ်ႉၶႃႈ လႆႈၸတ်းႁဵတ်းပွႆးပၢင်ၶႅၵ်ႇၵူပ်ႉၵူႈ ဝူင်ႈၵၢင် ၼၢင်းသၢဝ်ရုင်ႉၼၽႃ ဢမ်ႇၼၼ် ၸိုဝ်ႈလဵၼ်ႈႁွင်ႉဝႃႈ ၶူးရုင်ႉ ဢႃႇယုလႆႈ 46 ပီ ပဵၼ်ၶူးသွၼ်တီႈႁူင်းႁဵၼ်းဝၢၼ်ႈရွႆးရႆႉၼႆၶႃႈဢေႃႈ။ လႄႈတင်း ၼၢင်းသၢဝ်ၶျရိၼ်းရတ်ႉ ဢမ်ႇၼၼ် ၸိုဝ်ႈလဵၼ်ႈႁွင်ႉဝႃႈ ၽူႈယႂ်ႇတရုၵ်ႉ ပဵၼ်ၽူႈယႂ်ႇၵူၼ်းလူင်ဝၢၼ်ႈ ဢႃႇယုလႆႈ 46 ပီၼႆၶႃႈ။ ၶဝ်သွင်ၵေႃႉၼႆႉၵေႃႈ ၸတ်းႁဵတ်းပၢင်ၵိၼ်ၶႅၵ်ႇ ၵူပ်ႉၵူႈဢဝ်ၵၼ် ဝႃႈၼႆၶႃႈဢေႃႈ။ မီးၶမ်းၽၢၵ်ႇ ငိုၼ်းၽၢၵ်ႇၸွမ်းၶႃႈၼႃႇ။ ငိုၼ်းၼႆႉ 200,000 ဝၢတ်ႇၶႃႈ။ ၶမ်းၼႆႉသမ်ႉ ႁူမ်ႈၼမ်ႉၼၵ်းယဝ်ႉ မီးယူႇ 18 ဝၢတ်ႇ တူၵ်းငိုၼ်း 1.4 လၢၼ်ႉဝၢတ်ႇ တီႈဢၼ်ၾၢႆႇၽူႈယႂ်ႇတုၵ်ႉၼႆႉ ဢဝ်မႃးမွပ်ႈဢၢပ်ႈပၼ်တီႈၶူးရုင်ႉ ဝႃႈၼႆၶႃႈဢေႃႈ။ ၼႂ်းဝၼ်းပွႆးပၢင်ၶႅၵ်ႇၼႆႉၵေႃႈ မီးၽူႈယႂ်ႇၵူၼ်းလူင် ၵူၼ်းဝၢၼ်ႈ ယၢတ်ႈပီႈၼွင်ႉ မႃးၶဝ်ႈႁူမ်ႈတင်းၼမ်တင်းလၢႆၶႃႈ။ ၽူႈယႂ်ႇတုၵ်ႉလၢတ်ႈၼႄဝႃႈ ၶဝ်သွင်ၵေႃႉၼႆႉ ႁူႉၸၵ်းလႄႈ ပဵၼ်ဢူၺ်းၵေႃႉၵၼ်မႃး ၼႂ်းၶၢဝ်းတၢင်းႁိုင်ယဝ်ႉၼႆၶႃႈၼေႃႈ။ လႄႈ ႁၵ်ႉၵၼ်မႃး ၶၢဝ်းတၢင်းႁိုင် 15 ပီယဝ်ႉ။ ဢွၼ်ၼႃႈၼႆႉတႄႉၵေႃႈ ပဵၼ်ဢူၺ်းၵေႃႉၵၼ်ၼၼ်ႉၶႃႈၼႃႇ။ ဢဝ်ၵႂႃႇဢဝ်မႃးၵေႃႈ ပဵၼ်ၵေႃႉႁၵ်ႉၵေႃႉပႅင်းၵၼ်ႁေ လိုၼ်းသုတ်းၵေႃႈ တူၵ်းလူင်းလႆႈၸႂ် ၵိၼ်ၶႅၵ်ႇၵူပ်ႉၵူႈဢဝ်ၵၼ် ဝႃႈႁဵတ်းၸိူင်ႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ပဵၼ်ၵူၼ်းယူႇလီလီ သမ်ႉဝႃႈၶႂ်ႈပဵၼ်တူဝ်သတ်းၼႆၶႃႈဝႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈဢမ်ႇပႆႇပေႃးႁိုင်သင်ၼႆႉ တီႈသူၼ်သိူဝ်းတီႈၼိုင်ႈ တီႈဝဵင်းလူင် ပရူဝ်ႇၼူတ်ႉဢၢႆႇရႅတ်ႉ မိူင်းဢႃႇၸႅၼ်ႇတီးၼႃးၶႃႈ မီးၵူၼ်းၼုမ်ႇၸုမ်းၼိုင်ႈၶႃႈၼေႃႈ ၶဝ်ၵေႃႈမႃးၸူႉတုမ်ၵၼ်သေၵေႃႈ မီးလွင်ႈတူင်ႉၼိုင် ႁဵတ်းၾၢင်ႁၢင်ႈတူဝ်သတ်းၼႆၼႃႇ ဢဝ်ၼႃႈၵၢၵ်ႇၼႆႉမႃးသႂ်ႇႁၢင်ႈၼွင်ႉမႃၼွင်ႉမႅဝ်း မၢင်ၵေႃႉၼႆႉၵေႃႈ ပႆသီႇၶႃ မၢင်ၸိူဝ်းၼႆႉၵေႃႈ ၵႂႃႇမီးဝႆႉယူႇၼိူဝ်တူၼ်ႈမႆႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ လွင်ႈတူင်ႉၼိုင်ၶဝ်ၼႆႉၶႃႈၼႃႇ ဢမ်ႇၸႂ်ႈလႄႈဝႃႈပဵၼ်တီႈသူၼ်သိူဝ်းၵူၺ်း ၶဝ်ၼႆႉၵေႃႈ ယင်းပိုၼ်ၽႄႈၵႂႃႇတၢင်းဢွၼ်ႊလၢႆႊ ထိုင်တီႈသမ်ႉပေႃး လိုဝ်းလင်တင်းသိုဝ်ႇတူင်ႇၵူၼ်း သိုဝ်ႇဢွၼ်ႊလၢႆႊ လၢႆၸိူဝ်းၼႆႉၼႆၶႃႈဢေႃႈ။ မီးၵူၼ်းၼုမ်ႇၵေႃႉၼိုင်ႈၶႃႈ လၢတ်ႈၼႄဝႃႈ ၶဝ်ၵေႃႈၸႂ်ႉၽဝၸၢတ်ႈပၢၼ် မိူၼ်ၸိူင်ႉၼင်ႇၵူၼ်းၼုမ်ႇယူဝ်းယူဝ်းၵူၺ်း တိုၼ်ႇၸဝ်ႉမႃးၵေႃႈ ၵိၼ်ၶဝ်ႈၵိၼ်ၼမ်ႉဝႃႈ တူၺ်းလိၵ်ႈႁဵၼ်းလိၵ်ႈဝႃႈ သင်ဝႃႈႁဵတ်းၸိူင်ႉၼႆ ၵူၺ်းၵႃႈဝႃႈ မီးမၢင်ပွၵ်ႈမၢင်လႂ် တီႈဢၼ်ဢွၵ်ႇၸႂ်ၶႂ်ႈပဵၼ်တူဝ်သတ်း ၶႂ်ႈပဵၼ်ၼွင်ႉမႃၸိူင်ႉၼႆဢေႃႈ။ လွင်ႈၼႆႉၵေႃႈ မီးၵူၼ်းပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈၼႃႇ။ မၢင်ၸိူဝ်းၵေႃႈ ဢမ်ႇၵိုင်ႇလီပဵၼ်၊ မၢင်ၸိူဝ်းၵေႃႈဝႃႈ ၶဝ်ႁဵတ်းလဵၼ်ႈၵူၺ်းယူဝ်ႉ ႁဵတ်းၸိူင်ႉၼႆယူႇၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈလူင်ႉလႅၼ်ႇပၢႆးၸႂ်ၶဝ်ၼႆႉၵေႃႈ လၢတ်ႈဝႃႈ လွင်ႈတူင်ႉၼိုင်ၸိူင်ႉၼင်ႇၼႆတႄႉၵေႃႈ မၼ်းၵေႃႈဢမ်ႇၸႂ်ႈလႄႈဝႃႈ ပဵၼ်လွင်ႈၶွင်ႉၶမ်ၾၢႆႇတၢင်းပၢႆးၸႂ် ၵမ်းသိုဝ်ႈၼင်ႇၵဝ်ႇၼႃႇ။ ၵူၺ်းၵႃႈဝႃႈ မၼ်းၵေႃႈပဵၼ်လွင်ႈတီႈလီမႆႈၸႂ်ယူႇမိူၼ်ၵၼ်ဢေႃႈ။ ပေႃးဝႃႈၶဝ်သမ်ႉမီးၸႂ်ဢွၵ်ႇၸႂ် ၶႂ်ႈပဵၼ်တူဝ်သတ်းယူႇတိၵ်းတိၵ်း ပေႃးဝႃႈၼႆတႄႉၵေႃႈ မၼ်းပဵၼ်လွင်ႈတီႈဢၼ်လီလႆႈမႆႈဢူၵ်းမႆႈၸႂ်ၸွမ်းယဝ်ႉၼၼ်ႉၼႃႇ။ ပွင်ႇဝႃႈ ပေႃးဝႃႈၶဝ်ႁဵတ်းလဵၼ်ႈလဵၼ်ႈလေႃးလေႃး မၢင်မိူဝ်ႈမၢင်လႂ် ႁဵတ်းၼႆတႄႉၵေႃႈ မၼ်းၵေႃႈဢမ်ႇပဵၼ်သင်ၶႃႈၼေႃႈ။ ၵူၺ်းၵႃႈဝႃႈ သင်ဝႃႈၼႂ်းဢူၵ်းၼႂ်းၸႂ်ၶဝ်တႄႉတႄႉ သမ်ႉဢွၵ်ႇၸႂ်ၶႂ်ႈပဵၼ်ၼွင်ႉမႃၼွင်ႉမႅဝ်းမႃးတႄႉၼႆတႄႉၵေႃႈ မၼ်းပဵၼ်လွင်ႈတီႈဢၼ်လီမႆႈဢူၵ်းမႆႈၸႂ်ယူႇယဝ်ႉ။ ႁဵတ်းၸိူင်ႉၼႆဢေႃႈ မၼ်းပဵၼ်လွင်ႈတီႈလီ ပၵ်းတႃတူၺ်းဝႃႈ ႁဵတ်းသင်လႄႈ ၶဝ်သမ်ႉဢွၵ်ႇၸႂ်ၶႂ်ႈပဵၼ်ၸိူင်ႉၼၼ်ၼႆဢေႃႈ ပီႈၼွင်ႉႁဝ်း။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AP ဢွၵ်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶႃႈ သမ်ႉႁၼ်ထိုင်ၸိူင်ႉႁိုဝ်ၶႃႈလႃႇၼႆၼေႃႈ။ မီးၸွတ်ႇမီးၸေးတႄႉတႄႉၼင်ႇၵဝ်ႇၼႆၶႃႈဢေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉတၢင်းပႅင်းမႃးထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉ ႁဝ်းၶႃႈၸင်ႇႁႃထွမ်ႇၵႂႃႇၵူၺ်းၼႆၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 3 ပီ 2026 ၼႆႉ တီႈႁွင်ႈၵၢၼ်ၽဵၵ်ႇသၢႆမႂ်တွင်ႉရွတ်ႉၶႃႈ မီးၼၢင်းသၢဝ်ဢေး ဢႃႇယုလႆႈ 42 ပီ လႆႈၵႂႃႇတိူင်ႇလၢတ်ႈဝႃႈ မၼ်းၼၢင်းၼႆႉ လႆႈၵႂႃႇႁၼ်ဢႅပ်ႉပလီႇၶေးသျိၼ်းႁိူၼ်းသီလမ်ၶႃႈၼေႃႈ။ မီးၵူၼ်းပၼ်တၢင်းႁၼ်ထိုင်ဝႃႈ မႄႈမေႃၵေႃႉၼႆႉၼႆႉ တူၺ်းပေႇတႃႇ ၼင်ႇၼႆ မႅၼ်ႈၼႃႇ ပေႃးယဝ်ႉၵေႃႈ ၸွႆႈထႅမ်ၵူၼ်းလႆႈ ႁဵတ်းၸိူင်ႉၼႆ။ မၼ်းၼၢင်းၼႆႉၵေႃႈ သမ်ႉႁူပ်ႉထူပ်းၺႃးလွင်ႈၶွင်ႉၶမ် တၢင်းႁၵ်ႉတၢင်းပႅင်းၶႃႈၼေႃႈ တိုၵ်ႉၽႄတၢင်းၵၼ်တင်း ၵေႃႉႁၵ်ႉၵူၺ်းၼႆသေလႄႈ ႁဵတ်းႁႂ်ႈၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်းမႃး လၢႆမိုဝ်ႉလၢႆဝၼ်းယဝ်ႉၼႆသေ မၼ်းၼၢင်းၵေႃႈ ယုမ်ႇႁႅဝ်ၵေႃႈ ၶႂ်ႈၵႂႃႇႁဵတ်း ပိူဝ်ႈတႃႇႁႂ်ႈၵေႃႉႁၵ်ႉမၼ်းၼႆႉ ပွၵ်ႈၶိုၼ်းမႃးႁႃ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၼႆႉၵေႃႈ လႆႈတိတ်းတေႃႇၵပ်းသိုပ်ႇၵႂႃႇ တီႈၵူၼ်းၵေႃႉၼၼ်ႉၶႃႈ ၵူၼ်းတီႈဢၼ်ပိုၼ်ၽၢဝ်ႇၸွင်ႇယႃႇၼၼ်ႉၶႃႈၼႃႇ ၸိုဝ်ႈႁွင်ႉဝႃႈ တၢၼ်းၼႆၶႃႈဝႃႈ။ မၼ်းၼၢင်းတႄႉၵေႃႈ လၢတ်ႈဝႃႈ ပဵၼ်ၵူၼ်းယူႇၼႂ်းၵႄႈၵၢင် ႁႅဝ်ၵေႃႈ ၸွႆႈၵပ်းသိုပ်ႇၵပ်းသၢၼ်ပၼ်ၼႆဢေႃႈ။ မၼ်းၼၢင်းၵေႃႈလၢတ်ႈဝႃႈ ႁဝ်းၼႆႉၵေႃႈ ယၢမ်ႈၵႂႃႇႁဵတ်းၼႃႇ တီႈမႄႈမေႃၵေႃႉၼႆႉ ယဝ်ႉမၼ်းဢွင်ႇမၢၼ်တႄႉ ယုမ်ႇယမ်လႆႈ သင်သင်ႁဵတ်းၼႆၶႃႈၵႂႃႇၼေႃႈ။ ႁႅဝ်ၵေႃႈ ပၼ်မၢႆၾူၼ်း တီႈၵပ်းသိုပ်ႇတီႈမၼ်းၼၢင်းမႃး။ ၵမ်းၼၼ်ႉ မၼ်းၼၢင်းၼႆႉၵေႃႈ လႆႈတိတ်းတေႃႇၵပ်းသိုပ်ႇၵႂႃႇႁႃမႄႈမေႃၼၼ်ႉၶႃႈၼႃႇ။ မႄႈမေႃၼႆႉၵေႃႈ လႆႈလၢတ်ႈတီႈမၼ်းၼၢင်းဝႃႈ ဢေႃႈ သူၼၢင်းၼႆႉ မီးလွင်ႈၶွင်ႉၶမ် လွင်ႈတၢင်းႁၵ်ႉတၢင်းပႅင်းၼႆဝႃႈ လႄႈ ၵေႃႉႁၵ်ႉသူၼၼ်ႉၵေႃႈ ထုၵ်ႇၺႃးပိူၼ်ႈႁဵတ်း ဢတၢတ်ႈဢၸုၼ်းသႂ်ႇ ၼႆဝႃႈၼႃႇ။ ၵမ်းၼႆႉ မၼ်းၼၢင်းၵေႃႈ သမ်ႉမႆႈဢူၵ်းမႆႈၸႂ်ၸွမ်းၵေႃႉႁၵ်ႉမၼ်းယဝ်ႉဢႃႈလႄႈၼေႃႈ။ မႆႈဢူၵ်းမႆႈၸႂ်ၸွမ်းႁေၼႆ မၼ်းၵေႃႈ ႁိုဝ် ႁမ်ႉတေလႆႈႁိုဝ်လႃႇ မႄႈမေႃ ႁဵတ်းၼႆၼေႃႈ။ ၶိုၼ်းထၢမ်တီႈမႄႈမေႃဝႃႈ သင်ဝႃႈႁဵတ်းၸိူင်ႉၼႆ မႄႈမေႃၵေႃႈလၢတ်ႈဝႃႈ တေလႆႈႁဵတ်းၼႆ တေလႆႈႁဵတ်းပၢင်ၸိူင်ႉၼၼ်ၸိူင်ႉၼႆၸိူင်ႉၼႆ တေလႆႈသဵင်ႈငိုၼ်း တေမီးၵႃႈၽိူၼ်ၶူဝ်းၸိူင်ႉၼၼ်ၼႃႇၼႆ မၼ်းၼၢင်းၵေႃႈ တူၵ်းလူင်းႁႅဝ်ၵေႃႈ ႁဵတ်းၵႂႃႇၸွမ်း လႆႈလွႆးငိုၼ်းပၼ်ၼႂ်းႁိမ်းၸမ် 80,000 ဝၢတ်ႇၼႆၶႃႈဢေႃႈ။ ငိုၼ်းၼၼ်ႉၵေႃႈ ပဵၼ်ငိုၼ်းတီႈဢၼ်မၼ်းၼၢင်းၵဵပ်းႁွမ်တွမ်ၸူႉမႃးတင်းႁိုင်ၶႃႈၼႃႇ။ မၼ်းၼၢင်းၼႆႉ လႆႈဢဝ်ၶမ်း 1 ဝၢတ်ႇပၢႆၼႆႉ ၵႂႃႇပွင်ႇ ႁႅဝ်ဢဝ်ငိုၼ်းမႃး ႁႅဝ်ၵေႃႈလွႆးပၼ်မႄႈမေႃ။ မိူဝ်ႈလဵဝ်ၼႆႉ ငိုၼ်းမၼ်းၼၢင်းၼႆႉ ၵိုတ်းငိုၼ်းတိတ်းၸပ်းတူဝ်ၼႆႉ 300 ဝၢတ်ႇၵႃႈၼၼ်ႉၵူၺ်းယဝ်ႉၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆၶႃႈၼႃႇ ၶၢဝ်းယၢမ်းပူၼ်ႉၵႂႃႇယဝ်ႉၼႆ ၵေႃႉႁၵ်ႉမၼ်းၵေႃႈ ဢမ်ႇပႆႇပွၵ်ႈၶိုၼ်းမႃးၶႃႈ။ ၵမ်းၼႆႉ မၼ်းၼၢင်းၼႆႉၵေႃႈ သိုပ်ႇထၢမ်ၵႂႃႇတီႈမႄႈမေႃထႅင်ႈၶႃႈၼေႃႈဝႃႈ ႁဵတ်းသင်လႄႈ ၵေႃႉႁၵ်ႉၶႃႈ ယင်းပႆႇတိတ်းတေႃႇၵပ်းသိုပ်ႇၶႃႈမႃးလႃႇ မႄႈမေႃၼႆ။ မႄႈမေႃၵေႃႈလၢတ်ႈဝႃႈ ဢေႃႈ မၼ်းပႆႇယဝ်ႉၼႄႇ ပၢင်ၼႆႉ ပႆႇယဝ်ႉပႆႇတူဝ်ႈလီ လူဝ်ႇလႆႈႁဵတ်းထႅင်ႈ ပေႃးႁဵတ်းထႅင်ႈၼႆ မီးၵႃႈၽိူၼ်ၶူဝ်းထႅင်ႈ မွၵ်ႈ 20,000 ၸိူင်ႉၼႆၼႄႇ။ ပေႃးဝႃႈပၼ်ငိုၼ်းမႃးတႄႉ ႁႃႉ တေႁဵတ်းပၼ်ၵမ်းလဵဝ်ၼႄႇ ၵေႃႉႁၵ်ႉသူၵေႃႈ တေပွၵ်ႈမႃးၶိုၼ်းၼႃႇ ၽၢႆႇၼႂ်း 2 ဝၼ်း ႁဵတ်းၼႆဝႃႈ။ ၵမ်းၼႆႉ မၼ်းၼၢင်းၵေႃႈ ဢမ်ႇၸၢင်ႈႁိုဝ်ဝႃႈ ဢမ်ႇႁူႉတေလႆႈၵႂႃႇဢဝ်ငိုၼ်းတီႈလႂ်မႃးပၼ်မႄႈမေႃဝႃႈ ႁဵတ်းၼႆၼေႃႈ။ မၼ်းၼၢင်းၵေႃႈ ဢမ်ႇႁဵတ်းဢဝ်ဢႃႈ မႄႈမေႃဢိူၺ်း ငိုၼ်းဢၼ်ၶႃႈႁဵတ်းၵႂႃႇၸိူဝ်းၼၼ်ႉၵေႃႈ ၶႃႈယွၼ်းၶိုၼ်းၸွင်ႇလႆႈႁႃႉၼႆ။ မႄႈမေႃၵေႃႈလၢတ်ႈဝႃႈ တိုၵ်ႉတိုၵ်ႉၵမ်သိၼ်သိၼ်ထမ်းထမ်းယူႇၼႆ ဢမ်ႇၸၢင်ႈႁပ်ႉၾူၼ်းလူး မိူဝ်ႈလဵဝ်ၼႆႉ။ ပေႃးယဝ်ႉၵေႃႈ တေဢူၼ်းပၼ်ၵမ်းလိုၼ်းၼႃႇ ႁဵတ်းၼႆ။ မၼ်းၼၢင်းၵေႃႈ ပႂ်ႉလၢႆမိုဝ်ႉလၢႆဝၼ်းၼေႃႈ ငိုၼ်းၵေႃႈဢမ်ႇလႆႈမႃး ၵေႃႉႁၵ်ႉၵေႃႈဢမ်ႇပွၵ်ႈမႃး ႁဵတ်းၼႆႁေလႄႈ မၼ်းၼၢင်းၵေႃႈ ၸင်ႇလႆႈဢဝ်သၢၵ်ႈသေႇလၵ်းထၢၼ်ဝႃႈ သင်ဝႃႈႁဵတ်းၸိူင်ႉၼႆ ၵႂႃႇယွၼ်းတၢင်းၸွႆႈထႅမ်ၼႆၶႃႈၼႃႇ။ မၼ်းၼၢင်းလၢတ်ႈထႅင်ႈဝႃႈ ဢၼ်မႄႈမေႃလၢတ်ႈဝႃႈ ႁဵတ်းပၼ်ပၢင်ဢၼ်ၼၼ်ႉၼၼ်ႉၼႆ တူဝ်မၼ်းၼၢင်းၼႆႉ ဢမ်ႇလႆႈၶဝ်ႈၵႂႃႇႁၼ်မႄႈမေႃၼႃႇ ပဵၼ်တၢင်းဢွၼ်ႊလၢႆႊၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈဝႃႈ။ ၽိူဝ်ႇဝႃႈ မၼ်းၼၢင်းၵႂႃႇတိူင်ႇလၢတ်ႈတီႈ ၽဵၵ်ႉသၢႆမႆႇတွင်းရွတ်ႉယဝ်ႉ ယူႇတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈလၢတ်ႈဝႃႈ ဝူၼ်ႉဝႃႈ ၵူၼ်းတီႈဢၼ်တူၵ်းပဵၼ်ယိူဝ်ႇၼႆႉ ဢမ်ႇမီးမွၵ်ႈၵႃႈၼႆႉၵူၺ်း လႅပ်ႈတေမီးၵူၼ်းထႅင်ႈၼမ်လိူဝ်သေၼႆႉယဝ်ႉ ၸိူင်ႉၼႆၼေႃႈ။ တေႃႈၼင်ႇၼမ်ႉမူၼ်းဝႃႈ တီႈဢၼ်သူင်ႇၶႅပ်းႁၢင်ႈမႃးဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၼႆႉ မၼ်းၵေႃႈၶၢႆႉၶၢႆႉၵၼ်ၼႃႇၼေႃႈ။ လွင်ႈႁဵတ်းတၢင်းသၢင်ႈၼႆႉ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈဝႃႈ ဢၼ်မႄႈမေႃႁဵတ်းၼႆႉ မၼ်းၶဝ်ႈပႃးၼႂ်းသဵၼ်ႈတီႈဝႃႈ လႅၼ်ၵိၼ်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆၼႆႉ မိူဝ်ႈလဵဝ်ၵေႃႈ ယွၼ်းႁႂ်ႈၵူၼ်းတီႈဢၼ်တူၵ်းပဵၼ်ယိူဝ်ႇၼႆႉၶႃႈၼႃႇ ၶဝ်ႈၵႂႃႇတိူင်ႇလၢတ်ႈ ၶဝ်ႈၵႂႃႇၵပ်းသိုပ်ႇၵပ်းသၢၼ် ပိူဝ်ႈတႃႇၵႂႃႇပွင်ႇလႅင်းပၼ်တီႈၽူႈမီးပုၼ်ႈၽွၼ်းၶဝ် ႁႂ်ႈၵေႃႈၶပ်းၶိုင်ၵႂႃႇ ၸွမ်းၼင်ႇၶၵ်ႉတွၼ်ႈမီးၼၼ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၶႃႈၼႃႇ။ ၶႃႈဝူၼ်ႉဝႃႈ ၼႂ်းတူင်ႇဝူင်းႁဝ်းၶႃႈၵေႃႈ လႅပ်ႈတေမီးယူႇယဝ်ႉ ဢၼ်ၺႃးၸိူင်ႉၼႆၸိူင်ႉၼႆၼႆၶႃႈၼႃႇ။ ၵေႃႈၾၢင်ႉသတိၵၼ်ၼမ်ၼမ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ငိုၼ်းၼႆႉ မၼ်းၵေႃႈဢမ်ႇၸႂ်ႈလႄႈဝႃႈ ႁႃလႆႈငၢႆႈငၢႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈၶႂ်ႈပိူၼ်ႈႁၵ်ႉႁဝ်းတႄႉ ၶႃႈဝူၼ်ႉဝႃႈတႄႉ ႁဝ်းလူဝ်ႇမႄးတီႈတူဝ်ႁဝ်းၵူၺ်းယဝ်ႉၼႆၼေႃႈ။ ဢမ်ႇတၢပ်ႈလူဝ်ႇလႆႈၵႂႃႇသဵင်ႈငိုၼ်းသဵင်ႈတွင်း မႄးတီႈလႂ်တၢင်းလႂ်ယဝ်ႉၼေႃႈ ဝႃႈၼၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈ မႂ်ႇသုင်ၶႃႈ။